မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈလိူၼ်လႄႈလၢဝ် တီႈယူႇႁိမ်းၵၼ် မႃးပိုၼ်ၽႄႈၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 10 ပီ 2025 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇ NARIT ႁွင်ႈၵၢၼ်ၾၢႆႇလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ် တီႈၼႂ်းမိူင်းထႆးၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပေႃးဝႃႈႁွတ်ႈထိုင်မႃး ၶမ်ႈၶိုၼ်းဝၼ်းထီႉ 6 လိူၼ်ထူၼ်ႈ 10 ပီ 2025 တင်ႈဢဝ်တဵင်ႈၶိုၼ်းၸၢႆႉၶႃႈၼေႃႈ တီ 1 ၵႂႃႇ တေႃႇပေႃးထိုင်မိူင်းလႅင်း ပေႃးဝႃႈၼႆၸိုင် တေၵိူတ်ႇၶိုၼ်ႈပိူင်ပဵၼ် လၢဝ်သဝ်မႃးယူႇႁိမ်းလုၵ်ႈလိူၼ် ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၼႆႉၵေႃႈ သင်ဝႃႈပီႈၼွင်ႉၶႃႈ သူၼ်ၸႂ်ၶႂ်ႈတူၺ်းၼႆၶႃႈၼေႃႈ ပဵၼ်ၵူၼ်းတီႈၼွၼ်းလိုၵ်ႉႁႃႉ ဢမ်ႇၼၼ်ၵေႃႈ ႁဵတ်းၵၢၼ်ၵၢင်ၶမ်ႈၵၢင်ၶိုၼ်း လႄႈၸိူင်ႉၼႆၵေႃႈ ႁႅၼ်တူၺ်းၼိူဝ်ၵၢင်ႁၢဝ်ၼႆၶႃႈၼေႃႈ တေႁၼ်လိူၼ်လႄႈလၢဝ်ၼႆႉ ယူႇဝႆႉႁိမ်းၸမ်ၵၼ် ဝႃႈၼင်ႇၼႆၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်မီးၵေႃႉႁၵ်ႉၵေႃႉပႅင်းၼႆၶႃႈၼေႃႈ တူၺ်းလိူၼ်တူၺ်းလၢဝ်ၸွမ်းၵၼ်ၼႆၵေႃႈ တေႁၼ်လိူၼ်လႄႈလၢဝ်ၼႆႉ ယူႇဝႆႉႁိမ်းၸမ်ၵၼ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ မၢင်ၵေႃႉၼႆႉ တေယူႇၵေႃႉတီႈၵေႃႉတၢင်းၶႃႈၼေႃႈ ၵေႃႉဝဵင်းဝဵင်း ႁဵဝ်ႇၵေႃႈ တူၺ်းလိူၼ်တူၺ်းလၢဝ်မိူဝ်ႈၵၼ်ၼႆၵေႃႈ တေတိူဝ်းႁဵတ်းႁႂ်ႈမီးလွင်ႈၶူၵ်ႉၸႂ်လႆႈၵၼ်မႃးၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ဢမ်ႇဝႃႈတေယူႇတီႈလႂ်ဝဵင်းလႂ်ၵေႃႈ ယူႇတႂ်ႈၾႃႉဢၼ်လဵဝ်ၵၼ် ဢၼ်ဝႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈလိူၼ်လႄႈလၢဝ် ယူႇၸမ်ၵၼ်ၼႆၶႃႈ ၶူၵ်ႉၸႂ်လႆႈၽဵင်းၵႂၢမ်းၶႃႈၼႃႇ ပီႈၼွင်ႉၶႃႈ။ တေမီးၽဵင်းၵႂၢမ်းလၢႆလၢႆဢၼ်ၶႃႈၼေႃႈ တီႈၶဝ်ႁွင်ႉမၢၵ်ႇၼၼ်ႉၶႃႈၼႃႇ။ ပေႃးသူပဵၼ်လိူၼ် ႁဝ်းတေပဵၼ်လၢဝ်၊ ပေႃးသူပဵၼ်လၢဝ် ႁဝ်းတေပဵၼ်လိူၼ် လႄႈၸိူင်ႉၼႆၼႆႉ ၸွင်ႇယၢမ်ႈငိၼ်းၶႃႈႁိုဝ်။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉၶႃႈ ၵေႃႉလႂ်တေၶိုၼ်းၵေႃႉႁၵ်ႉၵေႃႉပႅင်း မၼ်းၽႂ်သေၵေႃႉ ၵေႃႉတူၺ်းလိူၼ်တူၺ်းလၢဝ်ၼႆၵေႃႈ သိုပ်ႇမွၵ်ႇလၢတ်ႈတေႃႇၵၼ်ၶႃႈၼေႃႈ။ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းမဝ်မဝ်ၶႃႈၼေႃႈ လွင်ႈပိူင်ပဵၼ်သၽႃႇဝ ၼိူဝ်တွင်ႉၾႃႉၵၢင်ႁၢဝ် ဝႃႈၸိူင်ႉၼင်ႇၼႆၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၵၼ်ၵူႈၵေႃႉၶႃႈၼႃႈ။ မႂ်ႇသုင်ၶႃႈ။